မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 18 လိူၼ်ထူၼ်ႈ 11 ပီ 2025 ပဵၼ်ဝၼ်းဢင်းၵၢၼ်း။ ၼႂ်းတွၼ်ႈၼႆႉ တေဢွၼ်ဢဝ်ပီႈၼွင်ႉႁဝ်းၶႃႈ မႃးႁပ်ႉထွမ်ႇတူၺ်း လွင်ႈတၢင်းလၢႆးႁူဝ်ယွႆႈယႅမ်ႉ ၵဵဝ်ႇၵပ်းလူၺ်ႈလွင်ႈပၼ်ႁႃပတိၶၢတ်ႈ ဢၼ်လႆႈၵိူတ်ႇၶိုၼ်ႈ ဝူင်ႈၵၢင်ၶႄႇလႄႈတင်းၸပၢၼ်ႇၼႆႉၶႃႈဢေႃႈ။ မိူဝ်ႈဝၼ်းထီႉ 17 လိူၼ်ထူၼ်ႈ 11 ပီ 2025 မီးၶၢဝ်ႇငၢဝ်းဢွၵ်ႇမႃးဝႃႈ လွင်ႈၸမ်ၸႂ်ဝူင်ႈၵၢင်ၶႄႇလႄႈတင်းၸပၢၼ်ႇ ဢၼ်မီးလွင်ႈဢူၼ်ႈဢွၼ်ႇမႃး ၶၢဝ်းတၢင်းလၢႆသိပ်းပီၼၼ်ႉၼႆၵေႃႈ ၶိုၼ်းႁွၼ်ႉမႆႈမႃးထႅင်ႈၵမ်းၼိုင်ႈၼႆၶႃႈဢေႃႈ။ မိူဝ်ႈၸွမ်ၽွင်းလူင်မိူင်းၸပၢၼ်ႇ လႆႈမွၵ်ႇလၢတ်ႈၶေႃႈၵႂၢမ်းၵႂႃႇတီႈၼႂ်းႁွင်ႈပၢင်ၵုမ်ၼၼ်ႉၼႆၶႃႈ ထိုင်တီႈႁဵတ်းႁႂ်ႈၶႄႇဢမ်ႇႁၢၼ်ႉၸႂ်သေၵေႃႈ ပိုၼ်ၽၢဝ်ႇပၼ်ၾၢင်ႉတိူၼ်ထိုင်ပၼ်ၵူၼ်းဝၢၼ်ႈၵူၼ်းမိူင်း ႁႂ်ႈငိူင်ႉလွင်ႈဢွၵ်ႇၶၢဝ်းတၢင်း လွင်ႈၵႂႃႇလႄႇၵႂႃႇဢႅဝ်ႇတီႈမိူင်းၸပၢၼ်ႇ ဝႃႈၸိူင်ႉၼႆၶႃႈဢေႃႈ။ လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းၼႆႉတႄႉၵေႃႈ ပူၼ်ႉမႃးမိူဝ်ႈဝၼ်းထီႉ 7 လိူၼ်ထူၼ်ႈ 11 ပီ 2025 ၼၼ်ႉ တီႈမိူင်းၸပၢၼ်ႇၼႆႉၵေႃႈ မီးပၢင်ၵုမ်ၶႃႈ။ ၽွင်းၼင်ႇၼၼ်ၼႆႉၼႆ ၸွမ်ၽွင်းလူင်မိူင်းၸပၢၼ်ႇ ဢၼ်မီးၸိုဝ်ႈဝႃႈ သႃႇၼႃႇဢေႇ ထႃႇၶႃႇဢီႇၸီႇ ထုၵ်ႇၾၢႆႇၶၢၼ်ႉၶႃႈၼေႃႈ တွင်ႈထၢမ်ၵဵဝ်ႇၵပ်းလူၺ်ႈလွင်ႈထႆႇဝၢၼ်ႇၼၼ်ႉၶႃႈၼႃႇ။ ၵမ်းၼႆႉ ၸွမ်ၽွင်းလူင်မိူင်းၸပၢၼ်ႇၼႆႉၵေႃႈ ၶိုၼ်းတွပ်ႇၵႂႃႇဝႃႈ ငဝ်းလၢႆးဢၼ်ပဵၼ်ၽေးတိူဝ်းၶႂၢၵ်ႈတေႃႇၵၢၼ်ယူႇလွတ်ႈႁဝ်းၼၼ်ႉ ပိုတ်ႇသဵၼ်ႈတၢင်းႁႂ်ႈၸပၢၼ်ႇၼႆႉ ၸႂ်ႉတိုဝ်းဢဵၼ်ႁႅင်းသေ တွပ်ႇထဵင်တွပ်ႇတႅၼ်းလႆႈ ဝႃႈၼႆၶႃႈဢေႃႈ။ ဢိင်ၼိူဝ်ထွႆႈၵႂၢမ်းၶေႃႈၵႂၢမ်းဢၼ်ၼႆႉၼႆႉၼႆၵေႃႈ ထုၵ်ႇၺႃးပၵ်းၵိင်ႇ ထုၵ်ႇၺႃးၶႄႇ ႁၼ်ထိုင်ဝႃႈ ပဵၼ်ၵၢၼ်ယုင်ႈယုၼႆၶႃႈၼေႃႈ တေႃႇလွင်ႈမၼ်ႈၵိုမ်းၶွင်ၶႄႇ။ ႁဵတ်းၸိူင်ႉၼႆႁေၵေႃႈ ယူႇတီႈၽွင်းလူင်ၾၢႆႇၼွၵ်ႈမိူင်းၶႄႇၼႆႉၵေႃႈ ႁိပ်ႈၼႅတ်ႈဢွၵ်ႇ ပိူၼ်ႈႁွင်ႉဝႃႈ သပ်းၸႅင်ႈႁေၵေႃႈ သႄႉသွမ်းၵဵဝ်ႇလူၺ်ႈလွင်ႈၵႂၢမ်းလၢတ်ႈၶွင်ၸွမ်ၽွင်းလူင်ၸပၢၼ်ႇ ပွၵ်ႈၵမ်းၼႆႉၵမ်းလဵဝ်ႁေၼႆၶႃႈ။ ႁွတ်ႈထိုင်မႃးၼႂ်းဝၼ်းထီႉ 8 လိူၼ်ထူၼ်ႈ 11 ပီ 2025 ၼႆႉ လုမ်းတၢင်ၶႄႇၶႃႈၵေႃႈ လႆႈတႅမ်ႈတၢင်ႇတႅမ်ႈၶေႃႈၵႂၢမ်းၶႃႈၼႃႇ။ ၶဝ်ၼႆႉၵေႃႈ လႆႈသျႄးၶၢဝ်ႇၶေႃႈၵႂၢမ်းလၢတ်ႈၶွင်ၸွမ်ၽွင်းလူင်ၸပၢၼ်ႇၼႆႉသေၵေႃႈ တႅမ်ႈၶေႃႈၵႂၢမ်းပႃးဝႃႈ ႁူဝ်တီႈဢၼ်ဝူၺ်ႇႁၢင်ႈဢၼ်တင်ႈယူႇၼၼ်ႉ မၼ်းလူဝ်ႇလႆႈထုၵ်ႇၺႃးတတ်းဢဝ် ထုၵ်ႇၺႃးတႅပ်းပႅတ်ႈႁေၼႆဝႃႈၼေႃႈ။ ပဵၼ်ၶေႃႈၵႂၢမ်းတီႈဢၼ်သိုဝ်ႇၸပၢၼ်ႇၶဝ်ႁၼ်ထိုင်ဝႃႈ မၼ်းပူၼ်ႉတီႈပူၼ်ႉတၢင်းမၼ်းႁႅင်းၼႃႇ မၼ်းၵျၢမ်းႁႅင်းၼႃႇၼႆႁေၵေႃႈ ႁဵတ်းႁႂ်ႈမီးလွင်ႈတွပ်ႇ တူဝ်ႈတွပ်ႇထဵင်ၵၼ်ၵႂႃႇ ဝူင်ႈၵၢင်ၽွင်းတၢင်ဝႃႈသင်ဝႃႈၸိူဝ်းၼႆႉၼႆၶႃႈၼေႃႈ။ ႁေၵေႃႈ မၼ်းၵေႃႈတိူဝ်းႁၢဝ်ႈတိူဝ်းႁႅင်းမႃးႁဵတ်းၼႆ။ ႁွတ်ႈထိုင်မႃးဝၼ်းထီႉ 10 လိူၼ်ထူၼ်ႈ 11 ၶႃႈ ဢၼ်ပဵၼ်ၸဝ်ႈၼႃႈတီႈၸၼ်ႉသုင်ၼႂ်းလူင်ပွင်ၸိုင်ႈၸပၢၼ်ႇၼႆႉၵေႃႈ လၢတ်ႈဝႃႈ လွင်ႈတီႈဢၼ်ၾၢႆႇၶႄႇမႃးတႅမ်ႈဝႃႈၸိူင်ႉၼႆၼႆႉ မၼ်းဢမ်ႇၵိုင်ႇငၢမ်းႁဵတ်းၼႆ ၶဝ်ၼႆႉၵေႃႈလႆႈလၢတ်ႈၵႂႃႇတၢင်းၾၢႆႇၶႄႇၼေႃႈ။ ၵမ်းၼႆႉၾၢႆႇၶႄႇၵေႃႈ ဢမ်ႇယွမ်းထွႆၶႃႈ ၵေႃႈလၢတ်ႈၵႂႃႇတွပ်ႇထဵင်ၵၼ်ၵႂႃႇၶိုၼ်း ၵဵဝ်ႇလူၺ်ႈလွင်ႈထွႆႈၵႂၢမ်းတီႈဢၼ်ၸွမ်ၽွင်းလူင်လၢတ်ႈမႃးၼၼ်ႉၵေႃႈ မၼ်းၵျၢမ်းမိူၼ်ၵၼ်ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ႁဵတ်းၼၼ်ႁေလႄႈ ၽိူဝ်ႇဝႃႈႁွတ်ႈထိုင်မႃးဝၼ်းထီႉ 11 ၼၼ်ႉၶႃႈ ၽူႈၼမ်းၸပၢၼ်ႇၼႆႉၵေႃႈ ယိုၼ်ယၼ်ဝႃႈ တေဢမ်ႇထွၼ်ၶိုၼ်းၵႂၢမ်းလၢတ်ႈ ၵူၺ်းၵႃႈယွမ်းႁပ်ႉဝႃႈ သိုပ်ႇၼႆႉၵႂႃႇၼႆႉ တေတိူဝ်းၾၢင်ႉသတိ ၵဵဝ်ႇလူၺ်ႈလွင်ႈလၢတ်ႈတၢင်းၸႃ ႁႂ်ႈတိူဝ်းၼမ်မႃးႁဵတ်းၼႆဢေႃႈ။ ႁွတ်ႈထိုင်မႃးဝၼ်းထီႉ 13 လိူၼ်ထူၼ်ႈ 11 ၶႃႈ ၾၢႆႇၶႄႇပၼ်ၾၢင်ႉတိူၼ်ၸပၢၼ်ႇဝႃႈ ယႃႇပေလဵၼ်ႈၸွမ်းၾႆး ၵိုတ်းလဵၼ်ႈၸွမ်းၾႆး ဝႃႈႁဵတ်းၼႆၼေႃႈ။ ၽွင်းတၢင်ၾၢႆႇၼွၵ်ႈမိူင်းၶႄႇၶႃႈ လႆႈတႅမ်ႈတၢင်ႇတင်းၽႃႇသႃႇဢင်းၵိတ်ႉလႄႈ ၽႃႇသႃႇၸပၢၼ်ႇၶႃႈၼေႃႈ ဝႃႈႁႂ်ႈၸပၢၼ်ႇၼၼ်ႉၵိုတ်း ယႃႇပေမႃးသုၵ်ႉ ယႃႇပေမႃးယုင်ႈၸွမ်း ၵဵဝ်ႇလူၺ်ႈလွင်ႈငဝ်းလၢႆးထႆႇဝၢၼ်ႇ ႁဵတ်းၼႆၼၼ်ႉၼႃႇၼေႃႈ။ ယႃႇပေမႃးသုၵ်ႉယုင်ႈၸွမ်းသင် ၵဵဝ်ႇၵပ်းလူၺ်ႈလွင်ႈတၢင်းၸိူဝ်းၼႆႉ။ သင်ဝႃႈၸပၢၼ်ႇၼႆႉ ယင်းတိုၵ်ႉမႃးသုၵ်ႉမႃးယုင်ႈ မႃးလၢတ်ႈမႃးႁၢင်ႈၸွမ်း ပေႃးဝႃႈၼႆၸိုင် မိူၼ်တၢင်းဝႃႈ တေလႆႈဝႃႈၸိူင်ႉႁိုဝ် မိူၼ်တၢင်းဝႃႈ ပူၼ်ႉပႅၼ်ၶႄႇ ၶႂ်ႈဝႃႈႁဵတ်းၸိူင်ႉၼႆၶႃႈ ၵွၼ်ႇဢဝ်မႃးသုၵ်ႉယုင်ႈၸွမ်းၼႂ်းငဝ်းလၢႆးယဝ်ႉ ပဵၼ်ဝႆႉႁဵတ်းၼႆၶႃႈ။ ၼႂ်းဝၼ်းလဵဝ်ၵၼ်ၼၼ်ႉၶႃႈၼႃႇ ဢၼ်ပဵၼ်ၾၢႆႇၼွၵ်ႈမိူင်းၶႄႇၶႃႈၼေႃႈ ၵေႃႈလႆႈႁွင်ႉဢဝ်ၾၢႆႇဢၼ်ပဵၼ်ၽွင်းတၢင်ၶွင်ၸပၢၼ်ႇၼႆႉ ၶဝ်ႈႁူပ်ႉထူပ်းၶႃႈ။ ႁေၵေႃႈ ၶဝ်တႄႉၵေႃႈ မွၵ်ႇလၢတ်ႈ ႁႂ်ႈထွၼ်ၶိုၼ်းၵႂၢမ်းလၢတ်ႈ ႁႂ်ႈၸွမ်ၽွင်းလူင်ၶွင်ၸပၢၼ်ႇၼႆႉၶႃႈၼႃႇ ထွၼ်ၶိုၼ်းၵႂၢမ်းလၢတ်ႈ ဢၼ်တီႈလႆႈလၢတ်ႈၵႂႃႇၼၼ်ႉ ႁဵတ်းၸိူင်ႉၼႆၶႃႈၼႄႇ။ ပေႃးဝႃႈဢမ်ႇထွၼ်ၶိုၼ်း ပေႃးဝႃႈၼႆၸိုင် တေလႆႈႁပ်ႉၽွၼ်းတုမ်ႉယွၼ်ႈ ဢၼ်ၸွမ်းမႃးၼႃႇ ဝႃႈသင်ဝႃႈၸိူင်ႉၼႆႁဵတ်းၼႆ မၼ်းၸင်ႇဝႃႈလွၵ်ႇငိုတ်ႈႁဵတ်းၼႆၼၼ်ႉၼႃႇ။ ၽိူဝ်ႇဝႃႈႁွတ်ႈထိုင်မႃးဝၼ်းထီႉ 14 ၶႃႈ ၸပၢၼ်ႇၵေႃႈလၢတ်ႈဝႃႈ ဢမ်ႇသူၼ်ၸႂ်ၶေႃႈၵႂၢမ်းလွၵ်ႇငိုတ်ႈၸိူဝ်းၼႆႉၼၼ်ႉၶႃႈၼႃႇ။ ၽိူဝ်ႇဝႃႈၶၢဝ်းယၢမ်းသိုပ်ႇမႃးထႅင်ႈၶႃႈၼေႃႈ တၢင်းၾၢႆႇၽွင်းတၢင်ၶႄႇၶႃႈၼေႃႈ ၽွင်းတၢင်ၶႄႇ ဢၼ်မီးဝႆႉယူႇတီႈမိူင်းတူဝ်ႇၵဵဝ်ႇၵေႃႈ ပိုၼ်ၽၢဝ်ႇပၼ်ၾၢင်ႉတိူၼ်ထိုင်ပၼ် ၵူၼ်းဝၢၼ်ႈၵူၼ်းမိူင်းၶႄႇ ႁႂ်ႈၵိုတ်းလွင်ႈဢွၵ်ႇၶၢဝ်းတၢင်းမႃးတီႈမိူင်းၸပၢၼ်ႇ ဝႃႈႁဵတ်းၸိူင်ႉၼႆၶႃႈဢေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉၶႃႈၼႃႇ တၢင်းၾၢႆႇၽူႈလူင်ႉလႅၼ်ႇၶဝ်တႄႉၵေႃႈ ႁၼ်ထိုင်ဝႃႈ ပၼ်ႁႃပတိၶၢတ်ႈ ဢၼ်လႆႈၵိူတ်ႇၶိုၼ်ႈ ၽွင်းယၢမ်းမိူဝ်ႈလဵဝ်ၼႆႉ မၼ်းၵေႃႈဢမ်ႇၵႃးလွင်ႈထႆႇဝၢၼ်ႇၵူၺ်းၼႆၶႃႈၼေႃႈ၊ မၼ်းၵေႃႈတေမီးယူႇလၢႆလၢႆလွင်ႈ ႁဵတ်းၸိူင်ႉၼႆၶႃႈၼႃႇ။ လွင်ႈထႆႇဝၢၼ်ႇၵေႃႈတေပႃး ပေႃးယဝ်ႉၵေႃႈ လွင်ႈပၢႆးမၢၵ်ႈမီး လွင်ႈဢၼ်မီးလွင်ႈၶႅင်ႇၵၼ် ဝႃႈသင်ဝႃႈ ႁဵတ်းၸိူင်ႉၼႆၵေႃႈ တေမီး ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ပေႃးဝႃႈမႃးတူၺ်းၼႆ မိူဝ်ႈလဵဝ်ၼႆႉ ၶႄႇလႄႈတင်းၸပၢၼ်ႇၶႃႈၼေႃႈ ဢမ်ႇဝႃႈတေပဵၼ်လွင်ႈလူတ်ႉလွင်ႈၵႃး လၢႆလၢႆလွင်ႈၶႃႈၼေႃႈ တီႈဢၼ်ပိူၼ်ႈၶႅင်ႇၵၼ်ဝႃႈႁင်ဝႃႈ ႁဵတ်းၼႆၵေႃႈ မၼ်းမီးတီႈလႄႈဝႃႈပဵၼ်ၵူႈၶႅင်ႇၵၼ် ၸိူင်ႉၼႆၵေႃႈဝႃႈလႆႈ ႁဵတ်းၼႆၶႃႈၼႃႇ။ ဢိင်ၼိူဝ်ၶေႃႈၵႂၢမ်းလၢတ်ႈ ၸွမ်ၽွင်းလူင် ဢမ်ႇလၢႆၶေႃႈသေၵေႃႈ ႁဵတ်းႁႂ်ႈပဵၼ်ပၼ်ႁႃပတိၶၢတ်ႈ ဝူင်ႈၵၢင် ဢၼ်ပဵၼ်လုမ်းတၢင်တေႃႇလုမ်းတၢင် ၵူၺ်းဢမ်ႇၵႃး တိူဝ်ႉၶိူၵ်ႈပႃး ၵူၼ်းဝၢၼ်ႈၵူၼ်းမိူင်း ဢၼ်မီးၽႅၼ်တေၵႂႃႇလႄႇၵႂႃႇဢႅဝ်ႇလႄႈ ၸိူဝ်းၼႆႉၼႆၶႃႈ။ ၶေႃႈမုၼ်းတွၼ်ႈၼႆႉ ၶႃႈႁဝ်းၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈ ႁွင်ႈၵၢၼ်ၶၢဝ်ႇ BBC တၢင်ႇဝႆႉၼႆၶႃႈၼေႃႈ။ ၵဵဝ်ႇၵပ်းလူၺ်ႈလွင်ႈထွႆႈၶေႃႈၵႂၢမ်းလၢတ်ႈ ၶွင်ၽူႈၼမ်းၸပၢၼ်ႇၼၼ်ႉၶႃႈၼႃႇ သင်ဝႃႈၶႃႈႁဝ်းပႄႇၼႆႉ ပီႈၼွင်ႉႁဝ်းၶႃႈ ဢမ်ႇပေႃးၶႂ်ႈၸႅင်ႈလႅင်းလီလႄႈ ၸိူင်ႉၼႆၵေႃႈ သိုပ်ႇၶဝ်ႈဢၢၼ်ႇလႆႈထႅင်ႈယူႇၶႃႈၼေႃႈ တီႈသိုဝ်ႇၶၢဝ်ႇ BBC တႅမ်ႈဝႆႉၼၼ်ႉ ဝႃႈႁဵတ်းၸိူင်ႉၼႆၼႆၶႃႈဢေႃႈၼေႃႈ။ လုၵ်ႉတီႈၼႆႈႁေလႄႈ ၵမ်းၼႆႉႁဝ်းၶႃႈ ၶိုၼ်းမႃးထွမ်ႇတူၺ်းထႅင်ႈ မိူဝ်ႈဝၼ်းထီႉ 17 မိူဝ်ႈဝႃးၼႆႉၵူၺ်းၵေႃႈၶႃႈၼႃႇ ၸပၢၼ်ႇၼႆႉၵေႃႈ သူင်ႇဢၼ်ပဵၼ်ၽူႈတႅၼ်းၼႆႉ ၵႂႃႇတီႈမိူင်းၶႄႇယဝ်ႉဢေႃႈ။ ပိူဝ်ႈတႃႇတေၵႂႃႇဢုပ်ႇဢူဝ်းၵၼ်ႁေ သၢင်ႈလၢင်းၼႄၵၼ်ႁေ ၼင်ႇႁိုဝ်လွင်ႈၶဵင်ႈၶႅင်ပၼ်ႁႃ ဝူင်ႈၵၢင် သွင်ၸိုင်ႈမိူင်း ပၼ်ႁႃပတိၶၢတ်ႈ ဢၼ်ပဵၼ်ယူႇမိူဝ်ႈလဵဝ်ၼႆႉ ႁႂ်ႈပေႃးတေၸၢင်ႈလူတ်းယွမ်း ႁဵတ်းၸိူင်ႉၼႆၶႃႈဢေႃႈ။ ဢိင်ၼိူဝ်ၸွမ်ၽွင်းလူင်မိူင်းၸပၢၼ်ႇ လႆႈမွၵ်ႇလၢတ်ႈၶေႃႈၵႂၢမ်းၵႂႃႇၸိူင်ႉၼၼ်ႁေၵေႃႈ ႁဵတ်းႁႂ်ႈၶႄႇၼႆႉ ဢမ်ႇပဵင်းပေႃးႁၢၼ်ႉၸႂ် တႄႉတႄႉဝႃႈဝႃႈၵေႃႈဝႃႈလႆႈၼၼ်ႉၶႃႈၼႃႇၼႆ။ ထိုင်တီႈႁဵတ်းႁႂ်ႈလူင်ပွင်ၸိုင်ႈၼႆႉ ၾၢင်ႉတိူၼ်ပၼ်ၵူၼ်းဝၢၼ်ႈၵူၼ်းမိူင်း ႁႂ်ႈၵိုတ်းလွင်ႈဢွၵ်ႇၶၢဝ်းတၢင်းၵႂႃႇတီႈမိူင်းၸပၢၼ်ႇ ႁဵတ်းၼႆၼႃႇၼေႃႈ။ ဢၼ်ၼႆႉၶႃႈ လၢမ်းဝႃႈ တၢင်းၾၢႆႇဢၼ်ၸပၢၼ်ႇၶႃႈၼေႃႈ ဢၼ်ဢွၵ်ႇၶၢဝ်းတၢင်းၵႂႃႇတီႈမိူင်းၶႄႇၼၼ်ႉၵေႃႈ လႅပ်ႈတေၵႂႃႇဢုပ်ႇဢူဝ်းၵဵဝ်ႇလူၺ်ႈလွင်ႈ ပိူင်လွင်ႈမၼ်ႈၵိုမ်းၶွင်ၸပၢၼ်ႇၼၼ်ႉ ဢမ်ႇမီးလွင်ႈပဵၼ်ပၢႆးလႅၵ်ႈလၢႆႈဢီႈသင်ၼၼ်ႉၼႃႇၼေႃႈ။ ၵေႃႈတေပဵၼ်မိူၼ်ၼင်ႇမိူဝ်ႈၵႃႈၵွၼ်ႇပူၼ်ႉမႃးဝႃႈသင်ဝႃႈ ႁဵတ်းၸိူင်ႉၼၼ်ၵူၺ်း။ ၵွပ်ႈပိူဝ်ႈၼၼ်လႄႈ ႁဵၵ်ႈႁွင်ႉႁႂ်ႈတၢင်းၶႄႇၼႆႉ ၵိုတ်းလွင်ႈႁဵတ်းတၢင်းသၢင်ႈ ဢၼ်တီႈတေၸၢင်ႈမီးၽွၼ်းတုမ်ႉယွၼ်ႈတေႃႇလွင်ႈၸမ်ၸႂ်ၵၼ်ၼႆႉ ႁဵတ်းၼႆဢေႃႈ။ တၢင်းၾၢႆႇၽူႈၶၢၼ်ပၢၵ်ႇၽွင်းလူင်ၾၢႆႇၼွၵ်ႈမိူင်းၶႄႇ လၢတ်ႈဝႃႈ ၸပၢၼ်ႇၼႆႉ ၵိုင်ႇလီလႆႈထွၼ်ၶိုၼ်း ၶေႃႈၵႂၢမ်းလၢတ်ႈ ဢၼ်လႆႈလၢတ်ႈၽိတ်းလၢတ်ႈပိူင်ႈၵႂႃႇၼၼ်ႉ ဝႃႈၼႆဢေႃႈ။ ၶႄႇတႄႉၵေႃႈ လၢတ်ႈဝႃႈႁဵတ်းၸိူင်ႉၼႆၼႆၶႃႈ။ ဢိင်ၼိူဝ်ပၼ်ႁႃပတိၶၢတ်ႈ ဢၼ်တီႈလႆႈၵိူတ်ႇၶိုၼ်ႈပဵၼ်ၼႂ်းပွၵ်ႈၵမ်းၼႆႉႁေၵေႃႈ ႁဵတ်းႁႂ်ႈဢၼ်ပဵၼ်ႁုၼ်ႈဝႃႈ ပၢႆးမၢၵ်ႈမီးၼႆႉ တူၵ်းၵမ်းလဵဝ် ႁဵတ်းၼႆၼႃႇ ပီႈၼွင်ႉၶႃႈ။ မိူၼ်ၸိူင်ႉၼင်ႇ ပိူၼ်ႈႁွင်ႉဝႃႈ ဢၼ်သဵင်ၵၢၼ်ၵႃႉၵၢၼ်ၶၢႆ ၵုၼ်ႇၵႃႉတၢင်းၶၢႆလႄႈ ၸိူင်ႉၼႆၼႆႉၶႃႈၼႃႇ လူတ်းလူင်းၼႆႉ ႁူဝ်ပၢၵ်ႇလႂ် 11.3 ၶႃႈ။ ယဝ်ႉၵေႃႈ သၢႆၵၢၼ်မိၼ် Japan Airlines ၼႆႉၵေႃႈ လူတ်းလူင်း 3.7% ႁဵတ်းၼႆၶႃႈဢေႃႈ။ ၶႃႈ ၶေႃႈမုၼ်းၼႆႉၵေႃႈ ၶႃႈလႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇ BBC ဢွၵ်ႇဝႆႉၼႆၶႃႈ။ ပီႈၼွင်ႉၶႃႈ ႁပ်ႉထွမ်ႇၶၢဝ်ႇငၢဝ်းဢၼ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ။ ၶႃႈႁဝ်းလႆႈငိၼ်းၽူႈႁူႉၶဝ် ပိူၼ်ႈလၢတ်ႈဝႆႉဝႃႈ ၼႂ်းမိူင်းၵူၼ်းလူင်ၼႆႉ ၼႂ်းလူၵ်ႈလုမ်ႈၾႃႉၼႆႉၶႃႈၼႃႇၼေႃႈ ဢၼ်ၶႂ်ႈၽိတ်းၽႂ်ၵေႃႈၽိတ်း ၵူၺ်းၵႃႈဝႃႈ ယႃႇပေၽိတ်းသွင်မဵဝ်းၼႆႉၼႆၶႃႈဝႃႈၼႃႇ။ ထီႉၼိုင်ႈၼႆႉ ၽူႈသိုဝ်ႇၶၢဝ်ႇၼႆၶႃႈၼေႃႈ။ ၽူႈသိုဝ်ႇၶၢဝ်ႇၼႆႉ သင်ၸိူဝ်ႉၼင်ႇဝႃႈ ၶဝ်တႅမ်ႈၶဝ်လၢတ်ႈၽိတ်း ၵႂႃႇပၼ်တၢင်းႁၼ်ထိုင် ၵႂႃႇလၢတ်ႈၵႂႃႇႁၢင်ႈၼႆတႄႉၵေႃႈ ပဵၼ်မဵဝ်းၼိုင်ႈၼႆၶႃႈၼႃႇ။ ၵူၺ်းၵႃႈဝႃႈ သင်ၸိူဝ်ႉၼင်ႇဝႃႈ ဢမ်ႇမီးလွင်ႈမီးတၢင်း ဢမ်ႇမီးႁဵတ်ႇမီးၽူၼ်ႁေၵေႃႈ ၵႂႃႇလႃႇၵႂႃႇဝႃႈ ၵႂႃႇပၢၼ်ႇၽိတ်းၵႂႃႇႁၢင်ႈဝႃႈ ႁဵတ်းၼႆၼႆ မၼ်းတေၸၢင်ႈလႆႈႁပ်ႉၽွၼ်းတုမ်ႉယွၼ်ႈ လိူဝ်သေၽွၼ်းလီ ႁဵတ်းၼႆၶႃႈဝႃႈၼႃႇ။ ယဝ်ႉၵေႃႈ ထီႉသွင်ၼႆႉသမ်ႉၼႆ ယႃႇပေၵႂႃႇၽိတ်းၸွမ်းမိူင်းမႁႃႇဢမ်းၼၢတ်ႈၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ မိူင်းမႁႃႇဢမ်းၼၢတ်ႈဢၼ်ဝႃႈၼႆႉ မၼ်းဢမ်ႇၸႂ်ႈလႄႈဝႃႈ ပဵၼ်ၼႂ်းတွၼ်ႈၵၢၼ်သိုၵ်းၵၢၼ်မိူင်း ၵၢၼ်မၢၵ်ႈမီး ၵၢၼ်ႁၢင်ႈႁဵတ်းၸိူင်ႉၼၼ်ၵူၺ်းၼႆၶႃႈၼႃႇ။ တူဝ်ယၢင်ႇပိူင်တႅၵ်ႈမၼ်းၼႆ လွင်ႈထႅၵ်ႉၼူဝ်ႇလူဝ်ႇၸီႇ လၢႆၸိူဝ်ႉလၢႆပိူင်ၼႆ မၼ်းတႃႇတေၵၢင်းယၢၼ်လႆႈမိူင်းမႁႃႇဢမ်းၼၢတ်ႈဢၼ်ဝႃႈၼၼ်ႉ မၼ်းဢမ်ႇငၢႆႈၼၼ်ႉၼႃႇၼေႃႈ။ ဢေႃႈၶႃႈ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၵေႃႈ ပၼ်တၢင်းႁၼ်ထိုင်မႃးလႆႈယူႇၶႃႈၼေႃႈ။ ယိၼ်းၸူမ်းၶႃႈဢေႃႈ။ မႂ်ႇသုင်ၶႃႈ။